ၸွင်ႇယၢမ်ႈႁၵ်ႉၽႂ်ၶႃႈႁိုဝ် ပီႈလဝ်ႈသီႇၵႃႇ။ ပီႈၼၢင်းဢမ်ႇတွပ်ႇၸိူင်ႉၼႆ ပွင်ႇဝႃႈ ပီႈၼၢင်းၵေႃႈ ဢမ်ႇယၢမ်ႈမီးတူဝ်ထူပ်းမိူၼ်ႁဝ်း။ ပေႃးၼၼ် တွပ်ႇႁဝ်းမႃးလႄႈ။ ၶႂ်ႈၶူဝ်ဢီႈသင်လႃႇၼၼ်ႉ။ မိူဝ်ႈၼႆႉၶႃႈ လီဢၢမ်း ၸဝ်ႈႁဝ်းဢမ်ႇထၢမ်တၢင်ႇလွင်ႈၼေႃႈ။ ပေႃးႁဵတ်းပၢင်ၶႅၵ်ႇပၼ်ၵေႃႉဢၼ်ႁၵ်ႉၵၼ်ၼႆႉ ၸွင်ႇၸႂ်ႈလွင်ႈလီႁိုဝ်။ လီၶႃႈဢေႃႈ၊ လီတႄႉတႄႉၶႃႈဢေႃႈ။ တႃႇတေထူပ်းတၢင်းႁၵ်ႉၸႅတ်ႈၼႆႉ မၼ်းမီးဢေႇၼႃႇၶႃႈ။ ၸွႆႈယွၼ်းသူးပၼ်ႁဝ်း ႁႂ်ႈလႆႈႁဵတ်းပၢင်ၶႅၵ်ႇပၼ်ၶႃသွင်ၵေႃႉႁေလႃႇၼႃႇ။ လႄႈႁဝ်းၵေႃႈၶႂ်ႈမီးတၢင်းႁၵ်ႉမိူၼ်ပိူၼ်ႈ။ ႁႂ်ႈပဵၼ်ၸိူင်ႉၼၼ်သေၵမ်း။ ၸဝ်ႈႁဝ်းမီးၵေႃႉႁၵ်ႉယူႇယဝ်ႉ လႄႈမိူၼ်ၵၼ် မၼ်းၵေႃႈပဵၼ်ၵေႃႉဢၼ်ႁၵ်ႉၸဝ်ႈႁဝ်း။ ယသေႃးထရႃႇၼႆႉ ပဵၼ်တၢင်းႁၵ်ႉၸဝ်ႈႁဝ်းဢိူဝ်ႈ။ ၸဝ်ႈၸၢႆး ပၼ်ထဵပ်ႈပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇပိူၼ်ႈတေပၼ်တၢမ်ႇမၼ်းၶႃႈႁိုဝ်၊ ၸွင်ႇပိူၼ်ႈတေပွႆႇမၼ်းၶႃႈႁိုဝ်၊ ၸွင်ႇမၼ်းထၢမ်ႁႃၶႃႈ။ သူပၼ်ႁဝ်းလၢတ်ႈၽွင်ႈလေႃႈ။ မၼ်းဢမ်ႇပဵၼ်သင်၊ ႁဝ်းလႆႈထူပ်းမၼ်းယဝ်ႉ။ မၼ်းဝႃႈၸိူင်ႉႁိုဝ်ၽွင်ႈ။ ၸွင်ႇမၼ်းယင်းတိုၵ်ႉႁၵ်ႉၶႃႈယူႇၶႃႈႁိုဝ်။ သူတွပ်ႇၶေႃႈထၢမ်ႁဝ်းဢွၼ်တၢင်းသေၵွၼ်ႇလႃႈ။ ပၼ်ထဵပ်ႈၶႂ်ႈတႄႇၼႃႈႁိူၼ်းၸွမ်းသူ။ ၸွင်ႇသူၽွမ်ႉတႃႇတေမိူဝ်းယူႇမိူင်းၵေႃးသလႃႉ ၸွမ်းပၼ်ထဵပ်ႈယူႇႁိုဝ်။ ၽွမ်ႉၶႃႈဢေႃႈ။ ပေႃးၼၼ် ႁဝ်းပၼ်ၵႂၢမ်းမၼ်ႈသူ၊ ႁဝ်းတေႁဵတ်းပၢင်ၶႅၵ်ႇပၼ်ၶိူဝ်းသွင်ၵေႃႉ။ ၵၼ်ႇသႃႇၼီႇ မီးလႂ်ၼႆႉဢႃႈ။ ႁႃး ၼၢင်းမူဝ်းႁိၼီႇ ၵဝ်ၶႂ်ႈထူပ်းၵၼ်ႇသႃႇၼီႇဢႃႈ ယဝ်ႉၼႆႉ။ ၵႂႃႇႁွင်ႉမၼ်းမႃးလႄႈ။ ၶႂၢင်းပၼ်သေၵမ်းၶႃႈ ၸဝ်ႈၸၢႆး။ တေႃႈလဵဝ်ၼႆႉ ၵၼ်ႇသႃႇၼီႇ မႃးလုမ်းလႃးၸဝ်ႈႁဝ်း ပႆႇလႆႈၶႃႈ။ ႁႃး။ မၼ်းၼၢင်းဢမ်ႇယူႇလီ။ ၵဝ်ၵေႃႈဢမ်ႇယူႇလီဢႃႈၼႆႉ။ ယွၼ်ႉပိူဝ်ႈမီးၵၼ်ႇသႃႇၼီႇၼၼ်ႉၼႃႇ။ ၸဝ်ႈၸၢႆး မၼ်းၼၢင်းဢမ်ႇယူႇလီ ယွၼ်ႉပိူဝ်ႈမီးလူမ်းၼၢဝ်ဢေႃႈ။ တေႃႈလဵဝ်ၼႆႉ ၵဝ်ၵေႃႈမီးလူမ်းမိူၼ်ၵၼ်ဢႃႈၼႆႉ။ ႁိုဝ် လူမ်းလႃႇၵႃႉ။ မၼ်းၼၢင်းဢမ်ႇယူႇလီၼႆႉ မၼ်းပဵၼ်သင်ဢႃႈ။ ယွၼ်ႉပိူဝ်ႈဢမ်ႇမီးငိုၼ်းႁႃႉ။ ႁိုဝ် လၢတ်ႈၵဝ်မႃး။ ဢဝ်လႄႈၼႆႉ ယႃႈယႃလီမၼ်းၼၢင်းဢိူဝ်ႈၼႆႉ ၵႂႃႇဢဝ်ယႃၵဝ်မႃးလႄႈ ၵမ်းၼႆႉ။ ၵႂႃႇလႄႈ ႁွင်ႉမၼ်းမႃး။ ၸဝ်ႈပီႈ မၼ်းၼၢင်းလၢတ်ႈၸဝ်ႈယဝ်ႉလူး။ ၵၼ်ႇသႃႇၼီႇ ဢမ်ႇယူႇလီၼႆ။ တီႈၼႆႈ ပဵၼ်ႁေႃသူင်ၸိူဝ်း ဢမ်ႇၸႂ်ႈၼႂ်းႁူင်းႁဵၼ်း ဢမ်ႇၸႂ်ႈၼႂ်းပၢင်ၵုမ်လူင်ဝႆႉၼႆႉ ဢမ်ႇၸႂ်ႈတီႈဢၼ်ပိူၼ်ႈတေလႆႈထွမ်ႇၵႂၢမ်းမႂ်း ၸွင်ႇပွင်ႇၸႂ်။ မၼ်းပဵၼ်လွင်ႈႁႃႉ ၵၼ်ႇသႃႇၼီႇၵူၺ်းလူင်ဢႃႈ။ ၼၢင်းမူဝ်းႁိၼီႇ ၸွင်ႇသူႁူႉႁိုဝ်ၼႆႉ ၵဝ်ဢၼ်တူၺ်းၶမ်ႈၶိုၼ်းဢၼ် ဢမ်ႇမီးၵၼ်ႇသႃႇၼီႇဢွၵ်ႇမႃးၵႃႈၼၼ်ႉ မၼ်းလႆႈလႃႈလႃႈ။ ၵၢဝ်ႇႁွင်ႉမၼ်းမႃး။ ဢေႃႈၶႃႈ။ ၵၢဝ်ႇႁွင်ႉၵၼ်ႇသႃႇၼီႇမႃး။ မႃးၵႂႃႇ မႃးၵႂႃႇၼႄၵဝ်လူးဢႃႈ။ မၼ်းတေၵေႃႉမႃးၶႃႈ၊ ၵဝ်သမ်ႉတေၵိၼ်လဝ်ႈ။ ၵၼ်ႇသႃႇၼီႇ ၵၼ်ႇသႃႇၼီႇ။ ၵမ်းၼႆႉ သူၵႂႃႇၼႄႁဝ်းတူၺ်းလူးဢေႈ။ သဵင်တွႆႇတိုင်ႈ သဵင်တွႆႇတိုင်ႈ။ ဢူဝ်း ဢူဝ်း ဢူဝ်း။ ဢေႈယူဝ်ႉ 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 ယူဝ်ႉ။ ဢမ်ႇလူဝ်ႇႁဵတ်းၵၢၼ်ႁဵတ်းယူႇ။ မႃးၵႂႃႇထႅင်ႈဢႃႈ မႃးလႃႈ။ ပေႃးလႃႈ ၸဝ်ႈပီႈ၊ ၶိူဝ်းႁဝ်းၼႆႉ လႆႈတၢင်းဢၢႆယွၼ်ႉၸဝ်ႈပီႈယဝ်ႉ။ ပေႃးၼၼ် မႂ်းမိူဝ်းႁၢင်ႈႁေႃလႄႈ။ တီႈၼႆႈၼႆႉ ဢမ်ႇမီးလွင်ႈတၢင်းဢၢႆ။ ၸဝ်ႈၵေႃႈႁၼ်ယူႇ ဝႃႈမၼ်းၼၢင်းဢမ်ႇယူႇလီ။ သမ်ႉပဵၼ်သင်လႃႇ။ မၼ်းၵေႃႈပဵၼ် ၼၢင်းမႄႈမွၵ်ႇယႃႈၵူၺ်းလူး။ ပုၼ်ႈၽွၼ်းမၼ်းၼၢင်းၼႆႉတႄႉ လူဝ်ႇလႆႈႁဵတ်းၸွမ်းၵၢင်ၸႂ်ၵဝ် တေဝႃႈတတ်းၵူၺ်းဢႃႈ။ မၼ်းၼၢင်းၵေႃႈ ပဵၼ်ၵူၼ်းမိူၼ်ႁဝ်းၵူၺ်း။ ဢမ်ႇၸႂ်ႈ၊ မၼ်းပဵၼ်မႄႈယိင်းၶၢႆတူဝ်ၵူၺ်းဢႃႈ။ မၼ်းမီးပုၼ်ႈၽွၼ်းဢၼ်လဵဝ်ၵူၺ်းဢႃႈ။ လူဝ်ႇလႆႈႁဵတ်းႁႂ်ႈပိူၼ်ႈပေႇၸႂ်ၼၼ်ႉၵူၺ်းၼႃႇ။ ၵၼ်ႇတေႃးၶႃႈ ၸဝ်ႈပီႈ၊ ၸဝ်ႈႁဝ်းၶႂ်ႈလႆႈတူဝ်ၶိင်းၵူၼ်းယိင်းၵူၺ်း၊ ဢမ်ႇၸႂ်ႈႁူဝ်ၸႂ်။ ႁႃး။ မီးထႅင်ႈတင်းၼမ်၊ လိူၵ်ႈဢဝ်သေၵေႃႉၼိုင်ႈၵေႃႈလႆႈ။ ဝႃႈၼၼ်ႁႃႉ။ လႆႈၵႂႃႇ။ ၸဝ်ႈၸၢႆး ၸဝ်ႈၵေႃႈလၢတ်ႈၵူၺ်းၼႃႇ ၶေႃႈၼႆႉၼႃႇ။ ပေႃးၼၼ် ၶမ်ႈၶိုၼ်းၼႆႉ ၵဝ်တေမုၼ်းသိူဝ်းလူၺ်ႈၸွမ်း။ ၼၢင်းဢုၼ်ႇမိလႃႇၼႆႉၵႂႃႇ။ မႃးလႄႈ ဢုၼ်ႇမိလႃႇ။ ၶမ်ႈၶိုၼ်းၼႆႉ သူတေလႆႈယူႇၸွမ်းႁဝ်း ၸဝ်ႈတေဝတတ်ႉ။ ပၼ်ႇထဵပ်ႈၶႂ်ႈတေၼႃႈႁိူၼ်းၸွမ်းသူ၊ ၸွင်ႇသူၽွမ်ႉတႃႇတေမိူဝ်းယူႇမိူင်းၵေႃးသလႃႉ ၸွမ်းပၼ်ႇထဵပ်ႈယူႇႁိုဝ်။ ၽွမ်ႉဢေႃႈ။ ပေႃးၼၼ် ႁဝ်းပၼ်ၵႂၢမ်းမၼ်ႈသူ၊ ႁဝ်းတေႁဵတ်းပၼ်ပၢင်ၶႅၵ်ႇၶိူဝ်သွင်ၵေႃႉၵူၺ်း။ ဝႃႈႁိုဝ်လႃႇ ၸဝ်ႈၸၢႆး။ ႁဵတ်းသင်ဢမ်ႇတၵ်ႉသဵင်ဢဝ်လႃႇဢေႈ။ လၢတ်ႈတႄႉ ၽႂ်ၵေႃႈလၢတ်ႈလႆႈလူး။ ႁဵတ်းတႄႉ မၼ်းယၢပ်ႇဢိူဝ်ႈ ၸဝ်ႈၶႂ်ႈႁူႉ။ မႂ်းတေလႆႈၶၢၼ်ၸႂ် ယွၼ်ႉပိူဝ်ႈဢမ်ႇမီးဢုၼ်ႇမိလႃႇ မိူၼ်ၵဝ်ၵူၺ်းလူး။ ၵဝ်ၵေႃႈလႆႈတုၵ်ႉၶၶၢၼ်ၸႂ် ယွၼ်ႉပိူဝ်ႈဢမ်ႇမီးၵၼ်ႇသႃႇၼီႇၼႆႉၼႃႇ။ ၸွင်ႇပွင်ႇၸႂ် ၵၼ်ႇသႃႇၼီႇ။ မႃး ၵၼ်ႇသႃႇၼီႇ။ ၶမ်ႈၼႆႉ ဢမ်ႇလူဝ်ႇတႆႈၵွၵ်းၾႆးယဝ်ႉ။ ၶမ်ႈၼႆႉ ႁဝ်းၶႂ်ႈယူႇတီႈလပ်းသိင်ႇ။ ၸွင်ႇတေႁႂ်ႈၶႃႈႁွင်ႉၵႂၢမ်းပၼ်ၶႃႈႁိုဝ်။ ဢမ်ႇ။ မိူဝ်ႈၼႆႉ ၼႂ်းၸႂ်ႁဝ်းသုၵ်ႉယုင်ႈ၊ ထၢၼ်ႇပေႃးဢမ်ႇၶႂ်ႈထွမ်ႇသဵင်သင်ယဝ်ႉ။ လွင်ႈတၢင်းၵူႈလွင်ႈ မၼ်းမႃးတမ်တႅင်းမၢၵ်ႇႁူဝ်ၸႂ်ႁဝ်း။ ပႅၵ်ႉသမ်ႉမႃးႁၼ်တႂ်ႈတႃၸိူင်ႉၼၼ်၊ ၵူၺ်းၵႃႈ ႁဝ်းၵေႃႈဢမ်ႇႁၢမ်ႈၸဝ်ႈပီႈလႆႈ။ ၶႃႈလႆႈၸဝ်ႈႁဝ်းၵေႃႈ တိုၵ်ႉၸႂ်ယဝ်ႉၶႃႈ။ ၶမ်ႈၼႆႉ မီးၶေႃႈထၢမ်ဢၼ်ၼိုင်ႈ ပေႃႇမႃးၼႂ်းၸႂ်ႁဝ်းထႅင်ႈယဝ်ႉ။ ႁဵတ်းသင်ပိူၼ်ႈဢွၼ်ၵၼ်ႁွင်ႉတီႈၼႆႈဝႃႈ ႁေႃသူင်သိူဝ်းလႃႇ။ ၼႆႉ မၼ်းပဵၼ်လွင်ႈသင်လႃႇၼႆႉ။ ၵၼ်ႇသႃႇၼီႇ ပဵၼ်ႁႅင်းတႃႇၼႆႉတႄႉႁႃႉ။ တွၼ်ႈတႃႇၸဝ်ႈၸၢႆးတေႇဝတႃႇတႄႉ ၵၼ်ႇသႃႇၼီႇ ပဵၼ်ၶူဝ်းၶွင်ဢၼ်ၼိုင်ႈၵူၺ်း ဢၼ်မၼ်းဢဝ်လုတ်ႈတူၵ်းမိုဝ်းသေယဝ်ႉလႄႈ တႅၵ်ႇပႅတ်ႈ။ ပဵၼ်သင် ၵၼ်ႇသႃႇၼီႇ ဢမ်ႇတွပ်ႇထဵင်ၶိုၼ်းလႃႇ။ မႄႈမွၵ်ႇယႃႈႁဝ်းၼႆႉ ဢမ်ႇႁဵတ်းလႆႈၶႃႈ ၸဝ်ႈၸၢႆး။ ပေႃးႁဝ်းတွပ်ႇထဵင်ၵေႃႈ တေၺႃး။ ၸိူင်ႉၼႆ မၼ်းဢမ်ႇၸႂ်ႈၵူၼ်းယဝ်ႉ။ ၵူၼ်းမၢင်ၵေႃႉၼႆႉ တမ်းႁဵတ်းတီႈသတ်း ပေႃးတႃႇၼႆႉၵွၼ်ႇဢိူဝ်ႈ။ ၶႃႈယွမ်းၼွမ်းယဝ်ႉ။ ၵူၺ်းၵႃႈ မၼ်းၵေႃႈဢမ်ႇၵိုတ်း။ မၼ်းမိူၵ်ႈလိူင်ႇတႄႉယဝ်ႉဝႃႈၼႆ။ ပေႃးဢမ်ႇဢၢႆတူဝ်ဢၢႆၸႂ်သေဢိတ်း။ လမုၵ ၸဝ်ႈပီႈမီးလႂ်။ မၼ်းၸဝ်ႈ ၵႂႃႇတီႈပၢင်ၾွၼ်ႉလၢႆး။ မိူၵ်ႈလိူင်ႇၵူၼ်းလဵဝ် ႁဵတ်းတီႈၽူႈယိင်းၸိူင်ႉၼၼ်။ တွပ်ႇၶႃႈမႃးလူး။ ပဵၼ်သင်လႄႈ ႁဵတ်းတီႈမၼ်းၼၢင်းၸိူင်ႉၼၼ်။ တွပ်ႇၵႂၢမ်းၶႃႈလႄႈ။ ႁိူၺ်း မၼ်းပဵၼ်ၽူႈယိင်းၶၢႆတူဝ်ၵူၺ်း။ ၽႂ်ၸႂ်ႈမၼ်း ၶႂ်ႈထွမ်ႇၵႂၢမ်းၵဝ်လႃႇ။ ပေႃးမၼ်းၼၢင်းယူႇလီယိင်းၼႃႇ မႂ်းသမ်ႉပၼ်ဢုမီးလႃႇလႃႇ။ မႂ်းမီးၸႂ်ႁၵ်ႉမႄႈမွၵ်ႇယႃႈႁဵတ်းသင်။ ၵူၼ်းႁဝ်းၼႆႉ ထုၵ်ႇလီမေႃႁၵ်ႉၵၼ် ဢမ်ႇထုၵ်ႇလီၸင်းၵၼ် ဢမ်ႇထုၵ်ႇလီၸင်းၵၼ်။ ၸဝ်ႈၼႆႉ ဢမ်ႇထုၵ်ႇလီၵိူတ်ႇမႃးပဵၼ်ၵူၼ်း ၸွင်ႇႁူႉတူဝ်ႁိုဝ်။ ႁိူၺ်း ႁိူၺ်း သိတ်ႉထၢတ်ႈ ပေႃးလႅဝ်ႉ သိတ်ႉထၢတ်ႈ ပေႃးလႅဝ်ႉ သိတ်ႉထၢတ်ႈ။ သိတ်ႉထၢတ်ႈ ၸဝ်ႈၸၢႆး ပေႃးလႅဝ်ႉၶႃႈ ၸဝ်ႈၸၢႆး။ တေႇဝတၢတ်ႈ။ ၶုၼ်ႁေႃၶမ်းၸွႆႈၸဝ်ႈဝႆႉၵူၺ်းဢိူဝ်ႈၼႆႉ တေႇဝတၢတ်ႈ။ ပေႃးဢမ်ႇၼၼ် ၶႃႈတေႁဵတ်းၸိူင်ႉၼၼ် ၸဝ်ႈႁဵတ်းတီႈပိူၼ်ႈၼၼ်ႉယဝ်ႉဝႃႈ။ ၵၼ်ႇတေႃးၶႃႈ ၸဝ်ႈပေႃႈ။ ယွၼ်းၵႂႃႇၵွၼ်ႇ။ မိူဝ်ႈၼႆႉ ၸဝ်ႈႁဝ်းမီးတၢင်းသိူဝ်းၸႂ်ၼႃႇယဝ်ႉယူဝ်ႉ။ ၸဝ်ႈၸၢႆးၵမ်တႃမိုဝ်းသေ ထုပ်ႉၼႃႈပီႈဢၢႆႈၸဝ်ႈၵဝ်ႇၶိုၼ်း။ ၸဝ်ႈၸၢႆးယၢမ်ႈလၢတ်ႈၸိူင်ႉႁိုဝ် မိူဝ်ႈပၢင်ၶေႉၶဵင်ႇၼၼ်ႉ ႁႃး။ ၶႃႈတေဢမ်ႇမီးဝၼ်းတေႃႇသူႈၸွမ်းပီႈဢၢႆႈၸဝ်ႈၵဝ်ႇၼႆ ဢမ်ႇၸႂ်ႈႁႃႉ။ မၼ်းၶႂ်ႈႁႂ်ႈပိူၼ်ႈဢၢမ်းၼႃႈမၼ်းဝႃႈ မၼ်းမီးၼမ်ႉၸႂ်လီၵႃႈႁိုဝ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၸဝ်ႈဢမ်ႇလီဢၢႆ တူဝ်ၸႂ်ၸဝ်ႈၵဝ်ႇၽွင်ႈႁႃႉ။ သီႇထၢတ်ႈ မိူဝ်ႈၼႆႉ လုၵ်ႈႁဵတ်းဢမ်ႇထုၵ်ႇၼႃႇ။ ၵႂႃႇၵၼ်ႇတေႃးပီႈဢၢႆႈတေႇဝတၢတ်ႈႁေ။ ၶႃႈၵၼ်ႇတေႃးယူႇၼႃႇ ၸဝ်ႈမႄႈ။ ၵူၺ်းၵႃႈ ၸဝ်ႈမႄႈႁဝ်း ဢမ်ႇႁူႉယိင်ႈဝႃႈ။ ဢမ်ႇဝႃႈလွင်ႈသင်ၵေႃႈယဝ်ႉ မႄႈဢမ်ႇၶႂ်ႈထွမ်ႇ။ တၢင်းႁဵတ်းလုၵ်ႈပဵၼ်ၵူၼ်းၼမ်ႉၸႂ်ၸၼ်ႉတႅမ်ႇ။ ၸႂ်ႈယဝ်ႉ တၢင်းႁဵတ်းၶႃႈၼႆႉ လႆႈၸၼ်ႉတႅမ်ႇ ယွၼ်ႉပိူဝ်ႈဝႃႈ မၼ်းပေႉၵိၼ်ၼၢင်းယိင်းၵေႃႉၼိုင်ႈ။ မၼ်းယႃႉၸၢတ်ႈပၢၼ်မၼ်း ထၢၼ်ႈပေႃးဢမ်ႇမီးၼမ်ႉၸႂ်ၵူၼ်း။ ယႃႇပေလိုမ်းလႄႈ ၸဝ်ႈသီႇထၢတ်ႈ၊ ၼၢင်းယိင်းၵေႃႉဢၼ်ၸဝ်ႈလၢတ်ႈယူႇၼၼ်ႉ မၼ်းဢမ်ႇၸႂ်ႈၸဝ်ႈမႄႈလူင်တီႈလႂ်၊ မၼ်းပဵၼ်ၼၢင်းမႄႈမွၵ်ႇယႃႈၵူၺ်း။ ၼၢင်းမႄႈမွၵ်ႇယႃႈၵေႃႈ ပဵၼ်ၵူၼ်းယူႇၶႃႈလူး။ ၼၼ်ႉပဵၼ်ယွၼ်ႉမၼ်းဢမ်ႇယွမ်းယူႇၸွမ်းတေႇဝတၢတ်ႈ။ ပေႃးၵၢင်ဝၼ်း သူယုၵ်ႉယွင်ႈၼၢင်းယိင်းမိူၼ်ၼၢင်းၽီ၊ ပေႃးၵၢင်ၶိုၼ်းမႃး တေႃႈတႄႉပဵၼ်တီႈပေႇတေႃးသႃႉလဵၼ်ႈၵူၺ်း။ မိူဝ်ႈၼႆႉ ၸဝ်ႈပီႈႁဵတ်းႁႂ်ႈၶိူဝ်းႁဝ်းထူပ်းတၢင်းဢၢႆၵူႈၵေႃႉ။ ၶႃႈဢမ်ႇလႆႈလိုမ်းၵႂၢမ်းလၢတ်ႈၶႃႈၼႃႇ။ ၵူၺ်းၵႃႈ မၼ်းဢမ်ႇဝႆႉၵႃႈၶၼ်ၶိူဝ်းႁဝ်း လႄႈ ၶႃႈလႆႈၶၢမ်ႇတၢင်းဝႃႈႁၢႆႉ။ ၸဝ်ႈပေႃႈ၊ ၶႃႈဢမ်ႇတွၼ်ႉယွၼ်းဢီႈသင်တီႈၸဝ်ႈပေႃႈႁဝ်း။ ၵူၺ်းၵႃႈ မိူဝ်ႈၼႆႉ ၶႃႈယွၼ်းၶေႃႈပူင် ၶေႃႈပူင်ဢၼ်ၼိုင်ႈတီႈၸဝ်ႈပေႃႈႁဝ်း။ ဝႃႈမႃးလႄႈ။ ၶႃႈတေယွၼ်းၸဝ်ႈႁဝ်း ႁႂ်ႈတႅမ်ႈမၢႆမီႈဝႃႈ ၽူႈယိင်း ပႅၵ်ႉသမ်ႉဝႃႈပဵၼ်မႄႈမွၵ်ႇယႃႈ ႁႂ်ႈမၼ်းၼၢင်းမီးသုၼ်ႇလႆႈထဵင်ၶိုၼ်း လွင်ႈၼွၼ်းႁူမ်ႈၽူႈၸၢႆးၼၼ်ႉ။